မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 5 လိူၼ်ထူၼ်ႈ 4 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶမ်း မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ တွၼ်ႈထီႉၼိုင်ႈ မၢၵ်ႇႁဵပ်းတူၵ်းတီႈမိူင်းၶႄႇ လၢၵ်ႇလၢၵ်ႇလၢႆးလၢႆး ၵူၼ်းဝၢၼ်ႈၶဝ်ဝႃႈ ဢမ်ႇတွၼ်ႉယၢမ်ႈႁၼ်ပိူင်ပဵၼ်ၸိူင်ႉၼႆသေပွၵ်ႈ ပေႃးထၢၼ်ႇဝႃႈပဵၼ်ၼမ်ႉၶႅင်လူင်ယဝ်ႉၼႆဢေႃႈ။ ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ ၶွမ်ႇပၼီႇ ထႅၵ်ႉၼူဝ်ႇလူဝ်ႇၵျီႇ ပူတ်းဢွၵ်ႇၽူႈႁၢပ်ႇၵၢၼ်တင်းၼမ်။ ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈ တီႈမိူင်းထႆးၶႃႈ ၵူတ်ႇထတ်းထူပ်းႁၼ် ၸုမ်းၸိူဝ်းပဵၼ်ၵူၼ်းမိူင်းႁူမ်ႈတုမ် ပေႃးယဝ်ႉၵေႃႈ ႁူမ်ႈမိုဝ်းၵၼ်တင်းလၢႆၾၢႆႇသေၵေႃႈ ႁဵတ်းပၢႆးမၢၵ်ႈမီး ဢမ်ႇဝႃႈတေပဵၼ်ႁပ်ႉႁဵတ်းဝတ်းႁဵတ်းဝႂ် ဢၼ်တူၵ်းဢၼ်ပွမ်မၼ်း ၵႃႉၶၢႆ ဝႃႈသင်ဝႃႈၸိူင်ႉၼႆ ႁဵတ်းၼႆၶႃႈဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉဢွၼ်တၢင်းၶႃႈ။ ၽေးသၽႃႇဝ လၢၵ်ႇလၢၵ်ႇလၢႆးလၢႆး မၢၵ်ႇႁဵပ်းလူင်လႆႈတူၵ်း ၸိူင်ႉၼင်ႇႁဝ်းႁၼ်တီႈၼႂ်းၶႅပ်းႁၢင်ႈၼႆႉယဝ်ႉၼႆၶႃႈၼေႃႈ ပီႈၼွင်ႉၶႃႈ။ သမ်ႉပေႃးၶၢဝ်ႇလူင်ၵႂႃႇသဵင်ႈၼႆၼေႃႈ။ မိူဝ်ႈဝၼ်းထီႉ 3 လိူၼ်ထူၼ်ႈ 4 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တီႈဝဵင်းလူင်ၵုၺ်ႇယၢင် ဝဵင်းလူင်ၵုၺ်ႇၸူဝ်း မိူင်းၶႄႇၶႃႈ ၽေးသၽႃႇဝၶဝ် ပဵၼ်ၽေးမၢၵ်ႇႁဵပ်းၼႆၶႃႈၼေႃႈ ႁူၺ်ႇယႂ်ႇႁူၺ်ႇလူင်ၶႃႈ တူၵ်းလူင်းမႃး မိူဝ်ႈၵၢင်ၶမ်ႈဝၼ်းထီႉ 2 တီႈပူၼ်ႉမႃးၼၼ်ႉ ထိုင်တီႈႁဵတ်းႁႂ်ႈသမ်ႉပေႃးၶၢဝ်ၽိူၵ်ႇလူင်ၵႂႃႇသဵင်ႈ ပဵၼ်မၢၵ်ႇႁဵပ်းၶႃႈၼေႃႈ။ ၼမ်တႄႉၼမ်ဝႃႈ ႁဵတ်းၸိူင်ႉၼႆၶႃႈၼႃႇ။ ၵူၼ်းဝၢၼ်ႈၶဝ်တူၺ်းၵႂႃႇၼႆၵေႃႈ သမ်ႉပေႃးၽိူၵ်ႇၶၢဝ်လူင်ဝႆႉ မိူၼ်မူၺ်တူၵ်း ႁဵတ်းၸိူင်ႉၼႆၶႃႈဢေႃႈ။ ၵူၼ်းဝၢၼ်ႈၶဝ်ၵေႃႈ တူၵ်းဢူၵ်းတူၵ်းၸႂ်ၵၼ်ၶႃႈၼႃႇ။ ဢွၼ်ၵၼ်တႅၵ်ႈၼိူင်း သမ်ႉပေႃးထၢၼ်ႇမိူၼ်ၼင်ႇဝႃႈပဵၼ်ပၢၼ်ၼမ်ႉၶႅင် ဢၼ်ဝႃႈၼၼ်ႉၶႃႈၼၼ်ႉ မိူင်းတီႈဢၼ်ပဵၼ်ၼမ်ႉၶႅင်ၽိူၵ်ႇၵႂႃႇသဵင်ႈ ႁဵတ်းၸိူင်ႉၼၼ်ၼႆၶႃႈ။ မၢၵ်ႇႁဵပ်းလူင်ၼႆႉ တူၵ်းမႃးၶၢဝ်းယၢမ်းဢမ်ႇလၢႆသိပ်းမိၼိတ်ႉၶႃႈၼႃႇ။ ၵူၺ်းၵႃႈဝႃႈ ဢိင်ၼိူဝ်မၼ်းတူၵ်းလူင်းမႃးၼမ်ႁႅင်းၼႃႇဢလႃးလႄႈ ၸွမ်းသဵၼ်ႈတၢင်းသၢႆတၢင်းၼႆႉ သမ်ႉပေႃးပဵၼ်မၢၵ်ႇႁဵပ်းလူင်ၵႂႃႇသဵင်ႈ။ ၼႂ်းပိုၼ်ႉတီႈတႅမ်ႇၼႆႉ ယိင်ႈၶႅၼ်းၼမ်ၶႃႈၼေႃႈ။ မၢၵ်ႇႁဵပ်းၼႆႉ ၵႂႃႇၵွင်ၵၼ်ႁဵတ်းၼႆၶႃႈၼႃႇ ထိုင်တီႈ ထိုင်မၢၵ်ႇလေႃႉလူတ်ႉၵႃးၸိူင်ႉၼႆၶႃႈ။ လူတ်ႉၵႃးၼႆႉၵေႃႈ ၵႂႃႇမႃးယၢပ်ႇႁဵတ်းၼႆၶႃႈၼေႃႈ။ မၢင်လမ်းၵေႃႈ ၵႂႃႇမႃးသမ်ႉပေႃးဢမ်ႇၶႂ်ႈလႆႈ ႁဵတ်းၸိူင်ႉၼႆၶႃႈဢေႃႈ။ ၵူၼ်းဝၢၼ်ႈၼႂ်းပိုၼ်ႉတီႈၵေႃႉၼိုင်ႈလၢတ်ႈၼႄဝႃႈ မၢၵ်ႇႁဵပ်းလူင်ၼႆႉ တူၵ်းလူင်းမႃးမွၵ်ႈၵၢင်ၶိုၼ်း 8 မူင်းၸိူင်ႉၼႆၶႃႈ။ ပေႃးယဝ်ႉၵေႃႈ တူၵ်းႁိုင်မွၵ်ႈ 20 မိၼိတ်ႉ ၸိူင်ႉၼႆဢေႃႈ။ မၼ်းႁူၺ်ႇယႂ်ႇႁႅင်းၼႃႇဢလႃးၼႆၶႃႈဝႃႈၼေႃႈ။ မႃးတူၵ်းၽတ်ႉသႂ်ႇၵႃးဝႃႈ တူၵ်းၽတ်ႉသႂ်ႇလင်ၶႃးႁိူၼ်းဝႃႈ သင်ဝႃႈ သဵင်သမ်ႉပေႃးလင်လူင်ဝႆႉဢႃႈၶႃႈ။ ဢေႃႈ ဢၼ်ၼႆႉၵေႃႈ တိူဝ်ႉၶိူၵ်ႈတေႃႇဢၼ်ပဵၼ်မၢၼ်ႇၸိူင်ႉၼႆၼေႃႈ မၢၼ်ႇၵႃးဝႃႈႁင်ဝႃႈၸိူင်ႉၼႆ တင်းၼမ်တင်းလၢႆၶႃႈ။ ပိူင်ပဵၼ်ၼႂ်းပွၵ်ႈၵမ်းၼႆႉတႄႉၵေႃႈ တေလႆႈဝႃႈႁၢဝ်ႈႁႅင်းတႄႉတႄႉ ႁဵတ်းၸိူင်ႉၼႆၶႃႈဢေႃႈၼေႃႈ။ ၵူၼ်းဝၢၼ်ႈၶဝ်တႄႉၵေႃႈ ယင်းဢမ်ႇတွၼ်ႉယၢမ်ႈႁၼ်ပိူင်ပဵၼ်ၸိူင်ႉၼႆမႃးသေပွၵ်ႈ ႁဵတ်းၼႆၶႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇ War Forum ဢွၵ်ႇဝႆႉၼႆၶႃႈဢေႃႈ။ ပီႈၼွင်ႉႁဝ်းၶႃႈ ထွမ်ႇၶၢဝ်ႇႁူဝ်ၼႆႉ ႁၼ်ထိုင်ၸိူင်ႉႁိုဝ်ၽွင်ႈ မၢင်ၵေႃႉၵေႃႈဝႃႈ ဢမ်ႇၸႂ်ႈယူႇၼႆၶႃႈၼေႃႈ။ မိူၼ်မိူဝ်ႈပူၼ်ႉမႃး ဢမ်ႇပေႃးႁိုင်သင်ၼႆ တီႈမၼ်းတူၵ်းတီႈမိူင်းလၢဝ်းၼၼ်ႉၶႃႈၼႃႇ လင်ၶႃးႁိူၼ်းသမ်ႉပေႃးပွင်ႇလႅင်းလူင်ၵႂႃႇသဵင်ႈမူတ်း ႁဵတ်းႁႂ်ႈဢလူဝ်ႇဝႆႉ။ မိူဝ်ႈလဵဝ် ၽေးသၽႃႇဝၵေႃႈ လီၵူဝ်လီၵႃႈႁႅင်းၼႃႇၶႃႈၼေႃႈ။ ဢိင်ၼိူဝ်ၽေးသၽႃႇဝၶဝ် တီႈၼႂ်းမိူင်းၶႄႇပွၵ်ႈၵမ်းၼႆႉၼႆၶႃႈၼႃႇ မၼ်းဢမ်ႇၸႂ်ႈလႆႈဝႃႈ တိူဝ်ႉၶိူၵ်ႈတေႃႇလွင်ႈ ၵႂႃႇတႃႈပႆတၢင်း ၵႂႃႇမႃးယၢပ်ႇဝႃႈသင်ဝႃႈၵႃႈၼၼ်ႉၵူၺ်းၶႃႈၼေႃႈ။ ၵူၺ်းၵႃႈဝႃႈ ဢိင်ၼိူဝ်မၼ်းတူၵ်းၽတ်ႉသႂ်ႇ ဢၼ်ပဵၼ်ၵႃးဝႃႈ ယဝ်ႉၵေႃႈ လင်ၶႃးဝႃႈသင်ဝႃႈ ၸိူင်ႉၼႆၵေႃႈ လႆႈႁပ်ႉၽွၼ်းတုမ်ႉယွၼ်ႈ တင်းၼမ်တင်းလၢႆယဝ်ႉ ႁဵတ်းၸိူင်ႉၼႆၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈ မႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ၶွမ်ႇပၼီႇ ဢၼ်ႁဵတ်းၵဵဝ်ႇၵပ်းလူၺ်ႈလွင်ႈ ထႅၵ်ႉၼူဝ်ႇလူဝ်ႇၵျီႇၼႆၶႃႈဢေႃႈ။ ယူႇယူႇၵေႃႈ ပိုၼ်ၽၢဝ်ႇပူတ်းဢွၵ်ႇၽူႈႁၢပ်ႇၵၢၼ်ၼႆႉ တင်းၼမ်။ မိူဝ်ႈဝၼ်းထီႉ 3 လိူၼ်ထူၼ်ႈ 4 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၶွမ်ႇပၼီႇ Oracle ၼႆၶႃႈ ပဵၼ်ၶွမ်ႇပၼီႇၵဵဝ်ႇၵပ်းလူၺ်ႈလွင်ႈ ထႅၵ်ႉၼူဝ်ႇလူဝ်ႇၵျီႇၶႃႈၼေႃႈ ၵေႃႈလႆႈသူင်ႇလိၵ်ႈၼႆႉပၼ်တီႈၽူႈႁၢပ်ႇၵၢၼ် လူၺ်ႈတီႈဢမ်ႇမီးလွင်ႈပၼ်ၾၢင်ႉတိူၼ်းလူင်ႈၼႃႈၼႆၶႃႈ။ ဢၼ်ၼႆႉၵေႃႈ တိူဝ်ႉၶိူၵ်ႈၵူၼ်းႁဵတ်းၵၢၼ်ယူႇမွၵ်ႈ 30,000 ၵေႃႉ ၸိူဝ်းၼႆႉၶႃႈ။ လၢမ်းဝႃႈ ၶွမ်ႇပၼီႇဢၼ်ၼႆႉၼႆႉ တေဢဝ် AI မႃးႁဵတ်းၵၢၼ်တႅၼ်းတၢင်ၼႆဢေႃႈ။ ၶွမ်ႇပၼီႇ ထႅၵ်ႉၼူဝ်ႇလူဝ်ႇၵျီႇ ယႂ်ႇလူင်ဢၼ်ၼႆႉၶႃႈ ပိုၼ်ၽၢဝ်ႇပူတ်းၽူႈႁၢပ်ႇၵၢၼ်ဢွၵ်ႇၸိူင်ႉၼႆၼႆၵေႃႈ ႁဵတ်းႁႂ်ႈတိူဝ်ႉၶိူၵ်ႈတေႃႇတူင်ႇဝူင်းပၢႆး IT ၼမ်တႄႉ ၸိူင်ႉၼႆၼၼ်ႉၶႃႈၼေႃႈ။ ၵူၼ်းတီႈဢၼ်ပိူၼ်ႈႁဵတ်းၵၢၼ် ၵဵဝ်ႇၵပ်းလူၺ်ႈလွင်ႈ ထႅၵ်ႉၼူဝ်ႇလူဝ်ႇၵျီႇ IT လႄႈ ၸိူင်ႉၼႆ ၶဝ်ၵေႃႈ ဢွၼ်ၵၼ်မႆႈဢူၵ်းမႆႈၸႂ်ဝႃႈ ယူႇႁင်းၽႂ်ႁင်းမၼ်း ႁဵတ်းၼႆၶႃႈၼႃႇ။ တွၼ်ႈတႃႇၶွမ်ႇပၼီႇဢၼ်ၼႆႉတႄႉၵေႃႈ ၶဝ်လႆႈသူင်ႇဢီးမေးလ်ပၼ်ၽူႈႁၢပ်ႇၵၢၼ်ၼႆႉ ၸဵမ်မိူဝ်ႈၵိင်ႇၶၢဝ်းယၢမ်းၵၢင်ၼႂ် 6 မူင်း ၶွင်ဝၼ်းထီႉ 31 လိူၼ်ထူၼ်ႈ 3 တီႈပူၼ်ႉမႃးသေၵေႃႈ လၢတ်ႈဝႃႈ ဝၼ်းၼႆႉပဵၼ်ဝၼ်းႁဵတ်းၵၢၼ်လိုၼ်းသုတ်းယဝ်ႉ ၸိူင်ႉၼႆၼႆဝႃႈၼႃႇ။ လွင်ႈပူတ်းဢွၵ်ႇၽူႈႁၢပ်ႇၵၢၼ်ၼႂ်းပွၵ်ႈၵမ်းၼႆႉၶႃႈ ၵေႃႈလႆႈ တေလႆႈဝႃႈ တိူဝ်ႉၶိူဝ်းၵူၼ်းႁဵတ်းၵၢၼ်ယူႇလၢႆလၢႆမိူင်းၶႃႈ။ ယွၼ်ႉၵေႃႈ ပေႃးဝႃႈ ၶွမ်ႇပၼီႇၶဝ်ၼႆႉ မၼ်းပဵၼ်ၶွမ်ႇပၼီႇယႂ်ႇၶႃႈၼေႃႈ မီးၽူႈႁၢပ်ႇၵၢၼ်ယူႇလၢႆလၢႆမိူင်း ႁဵတ်းၸိူင်ႉၼႆၶႃႈၼႃႇ။ လွင်ႈတီႈဢၼ်ၶဝ်ပိုၼ်ၽၢဝ်ႇ ပူတ်းပွၵ်ႈၵမ်းၼႆႉတႄႉၵေႃႈ တိူဝ်ႉၶိူဝ်းၵူၼ်းႁဵတ်းၵၢၼ် ဢၼ်မီးဝႆႉယူႇတီႈ မိူင်းဢမေႇရိၵႃႇ မိူင်းဢိၼ်းတီးယႃး ၶႅၼ်ႇၼႃႇတႃႇ မႅၵ်ႉသီႇၵူဝ်ႇ လႄႈ တၢင်ႇမိူင်းၸိူဝ်းၼႆႉၼႆဢေႃႈ။ ဢၼ်ၺႃးၼမ်ႁႅင်းၼႃႇဢလႃးတႄႉၵေႃႈ ပဵၼ်တီႈမိူင်းဢိၼ်းတီးယႃးၶႃႈ မီးၽူႈႁၢပ်ႇၵၢၼ်ယူႇမွၵ်ႈ 12,000 ၵေႃႉၸိူဝ်းၼႆႉၼႆဢေႃႈ။ ၵူၼ်းႁဵတ်းၵၢၼ်ၶဝ် ၵမ်ႈပႃႈၼမ်ၶႃႈၼေႃႈ ၵေႃႈလၢတ်ႈဝႃႈ ၶဝ်ၵေႃႈဢမ်ႇထၢင်ႇသေဢိတ်းဝႃႈ တေလႆႈႁပ်ႉလိၵ်ႈႁဵတ်းၸိူင်ႉၼႆ ယွၼ်ႉဝႃႈမၼ်းဢမ်ႇမီးလွင်ႈပိုၼ်ၽၢဝ်ႇပၼ်ၾၢင်ႉတိူၼ်းလူင်ႈၼႃႈ ဢမ်ႇမီးလွင်ႈဢုပ်ႇဢူဝ်းဢီႈသင်ၵၼ် ဢမ်ႇလႆႈငိၼ်းၶၢဝ်ႇဝွင်ႈဝွင်ႈဝႅင်ႈဝႅင်ႈ ဢီႈသင်ၼၼ်ႉၼႃႇၼေႃႈ ၶဝ်ၵေႃႈဢမ်ႇတၼ်းတင်ႈတူဝ်ၶႃႈ ယူႇယူႇၵေႃႈ လႆႈမႃးႁပ်ႉလိၵ်ႈ ႁဵတ်းၸိူင်ႉၼႆ ႁဵတ်းၼႆၶႃႈဢေႃႈၼေႃႈ။ ပေႃးယဝ်ႉၵေႃႈ ပိူင်ရပူပ်ႇဢၼ်ၶွင်ၶွမ်ႇပၼီႇၼၼ်ႉ မၢင်ၵေႃႉၵေႃႈ ၶဝ်ႈဢမ်ႇလႆႈယဝ်ႉၸိူင်ႉၼႆၼႃႇ။ မၢင်ၽဵင်ႇၼႆႉ ၼႃႈၵၢၼ်ဢၼ်ၼၼ်ႉၼႆႉ မၢင်ၵေႃႉၵေႃႈ ယူႇတီႈႁိူၼ်းၼႆႉ ႁဵတ်းၵၢၼ်ႁႃႉၼႆ ပေႃးဝႃႈမီးၶွမ်းမီးသင် ႁဵတ်းၸိူင်ႉၼႆၵေႃႈ မၼ်းၵေႃႈႁဵတ်းလႆႈၼၼ်ႉၼႃႇၼေႃႈ။ မၼ်းမီးရပူပ်ႇပိူင်ၶွင်မၼ်းဝႆႉ ႁဵတ်းၸိူင်ႉၼႆၶႃႈဢေႃႈ။ သေၵေႃႈ လႆႈႁူႉဝႃႈ လွင်ႈပူတ်းဢွၵ်ႇၽူႈႁၢပ်ႇၵၢၼ်ၼႆႉၶႃႈၼႃႇ 30,000 ၵေႃႉၼႆႉၵေႃႈ မၼ်းတေၸွႆႈလူတ်းယွမ်းၵႃႈၸႂ်ႉၸၢႆႇၶွင်ၶွမ်ႇပၼီႇသေၵေႃႈ တေႁဵတ်းႁႂ်ႈၶွမ်ႇပၼီႇၼႆႉ မီးငိုၼ်းၶဝ်ႈလိူဝ် မီးငိုၼ်းလိူဝ်ထိုင် 10,000 တေႃႇလႃႇဢမေႇရိၵၢၼ်ႇ ႁဵတ်းၸိူင်ႉၼႆၶႃႈဢေႃႈ။ လွင်ႈတၢင်းတီႈဢၼ်ၶွမ်ႇပၼီႇလူင်မႃးပူတ်းဢွၵ်ႇၽူႈႁၢပ်ႇၵၢၼ်ၼႂ်းပွၵ်ႈၵမ်းၼႆႉတႄႉၵေႃႈ ၸိူင်ႉၼင်ႇဝႃႈၼၼ်ႉယဝ်ႉၶႃႈ တေယၢင်ႈၶဝ်ႈၸူး AI တေဢဝ် AI ၼႆႉ မႃးႁဵတ်းၵၢၼ်တႅၼ်းတၢင်ၼႆၼၼ်ႉၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ Independent တၢင်ႇဝႆႉၼႆၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ ၼႆႉၵေႃႈတေလႆႈဝႃႈပဵၼ်ၶၢဝ်ႇငၢဝ်းယႂ်ႇယူႇတီႈမိူင်းထႆးၶႃႈၼေႃႈ။ တီႈမိူင်းထႆးတႄႉ ပိူၼ်ႈၸႂ်ႉထွႆႈၵႂၢမ်းဢၼ်ဝႃႈ မႃႇၾီးယႃးမျၢၼ်ႇမႃႇၼႆ ၵမ်းလဵဝ်ယဝ်ႉၼႆၶႃႈၼႃႇ။ မႃးႁဵတ်းၵၢၼ်ပၢႆးမၢၵ်ႈမီးထိူၼ်ႇ ႁေၵေႃႈ လူတ်ႇဢဝ်ၽွၼ်းပၢင်ႇၽွၼ်းလီ ၼႂ်းၽႅၼ်ႇလိၼ်မိူင်းထႆးၼႆၶႃႈဢေႃႈ။ မိူဝ်ႈဝၼ်းထီႉ 4 ၼေႃႈ လိူၼ်ထူၼ်ႈထီႉ 4 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တၢင်းၾၢႆႇသီႇထရူးၼႆၶႃႈ လႆႈလူင်းပိုၼ်ႉတီႈ တီႈၽတ်ႉထယႃး ၸႄႈတွၼ်ႈၶျူၼ်းပူႇရီႇ ဝၢႆးလင်သေ မီးၶၢဝ်ႇငၢဝ်းဝွင်ႈဝႅင်ႈဝႃႈ မီးမႃႇၾီးယႃးမျၢၼ်ႇမႃႇၼႆႉ ၶဝ်ႈမႃးႁဵတ်းၵၢၼ်ပၢႆးမၢၵ်ႈမီးၸိူင်ႉၼႆဢေႃႈ။ ၽိူဝ်ႇဝႃႈလူင်းပိုၼ်ႉတီႈၵူတ်ႇထတ်းသေၵေႃႈ လႆႈႁူႉဝႃႈ ဢၼ်ၸိူဝ်းၶဝ်ၼႆႉၶႃႈၼႃႇ မီးပၢႆးမၢၵ်ႈမီး ဢၼ်ဢမ်ႇၸွမ်းမၢႆမီႈလၢႆလၢႆမဵဝ်းၶႃႈ။ ဢမ်ႇဝႃႈတေပဵၼ် ႁပ်ႉႁဵတ်းပပ်ႉၶၢမ်ႈမိူင်း ၽၢတ်ႉသပွတ်ႉ ဢၼ်တူႉဢၼ်ပွမ်မၼ်းၶႃႈ ႁဵတ်းပၼ်ဝတ်းဝႆႉႁႅင်းၵၢၼ် ၶၢႆတၢင်းၵိၼ်တၢင်းယမ်ႉ ဢၼ်ပၢႆၶွၼ်ႇၶႃႈၼႃႇ မိူၼ်ၸိူင်ႉၼင်ႇ သိူဝ်ႈၽႃႈ သိူဝ်ႈၶူဝ်း ၵပဝ်ႇ ထူင် လႄႈၸိူဝ်းၼႆႉ။ လိူဝ်သေၼၼ်ႉၵေႃႈ ႁပ်ႉႁဵတ်းပႃးဝတ်းသီၶွင်ႇပၼ်ၵူၼ်းႁႅင်းၵၢၼ် လႄႈၸိူဝ်းၼႆႉၶႃႈဢေႃႈ။ လႆႈႁူႉဝႃႈ ႁႅင်းၵၢၼ်မၢင်ၵေႃႉၼႆႉၶႃႈၼႃႇ ၸၢႆႇငိုၼ်းပၼ်ယဝ်ႉ ၵူၺ်းၵႃႈဝႃႈ ဢမ်ႇလႆႈဝတ်းဝႆႉဢၼ်တႄႉမၼ်း ၵူၺ်းၵႃႈဝႃႈ ဢမ်ႇႁတ်းၵႂႃႇထၢမ် ပေႃးဝႃႈထၢမ်ၵေႃႈၵူဝ် ႁဵတ်းၼႆၶႃႈၼေႃႈ။ မၢင်ၵေႃႉၵေႃႈ ဢမ်ႇႁတ်းဢွၵ်ႇမႃးလၢတ်ႈၼႂ်းသိုဝ်ႇ ယွၼ်ႉၵွပ်ႈပိူဝ်ႈဝႃႈ ၵူဝ်ၼႆၼၼ်ႉၶႃႈဢေႃႈ။ ႁႅင်းၵၢၼ် ၵေႃႉၼိုင်ႈၶႃႈၼေႃႈ ၶဝ်ၵေႃႈလၢတ်ႈဝႃႈ ၶဝ်ၵေႃႈႁၼ် ဢၼ်တီႈၶဝ်ႁပ်ႉႁဵတ်းဝႃႈသင်ဝႃႈ ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ ၵူၺ်းၵႃႈဝႃႈၵေႃႈ ဢမ်ႇႁတ်းဢွၵ်ႇမႃးလၢတ်ႈ ဢမ်ႇႁတ်းဢွၵ်ႇမႃးႁဵတ်းၶွင်ႉ ႁဵတ်းၸိူင်ႉၼႆၶႃႈၼႃႇ။ ယွၼ်ႉၵွပ်ႈပိူဝ်ႈဝႃႈ တီႈၼႆႈၼႆႉၶႃႈ ပေႃးဝႃႈမီးၽူႈလႂ်ၽႂ်မႃးမွၵ်ႇလၢတ်ႈ မႃးတုၵ်းယွၼ်းဝႃႈသင်ဝႃႈ ႁဵတ်းၸိူင်ႉၼႆၼေႃႈ ၶဝ်ၼၼ်ႉဢမ်ႇၸႂ်ႉပၵ်းပိူင်မၢႆမီႈထႆးၼႆၼေႃႈ ၵူၺ်းၵႃႈဝႃႈ ၶဝ်တေၸႂ်ႉလၢႆးၵျၢမ်းၶႃႈ။ ၶဝ်တေဢွၼ်ဢဝ်ၵူၼ်းၼႆႉၶႃႈၼႃႇ ၵူၼ်းၼႂ်းၸုမ်းၶဝ်ၼႆႉ ၵႂႃႇထုပ်ႉၵႂႃႇတွႆႇ ၸႂ်ႉဢႃႇၼႃႇဢမ်ႇၼၢတ်ႈမႃးလွၵ်ႇငိုတ်ႈၼေႃႈ ပဵၼ်ၵူၼ်းမိူင်းလဵဝ်ၵၼ်ၵေႃႈ လွၵ်ႇငိုတ်ႈတီႈၵၼ်ၶိုၼ်း ႁဵတ်းၸိူင်ႉၼႆၼႃႇ။ ပေႃးယဝ်ႉၵေႃႈ လၢတ်ႈပႃးဝႃႈ ၶဝ်ႁူႉၸၵ်းၽူႈယႂ်ႇၵူၼ်းလူင်ၼႂ်းပိုၼ်ႉတီႈ ၶႂ်ႈႁဵတ်းဢီႈသင်ၵေႃႈလႆႈမူတ်း လူၺ်ႈတီႈဢမ်ႇလူဝ်ႇလႆႈၵူဝ်ဢီႈၽႂ် ၵူဝ်ၽႂ်ၸိူင်ႉၼႆၶႃႈ။ ဢေႃႈ ၵွပ်ႈပိူဝ်ႈၸိူင်ႉၼၼ်ယဝ်ႉၼႆၶႃႈၼေႃႈ ပီႈၼွင်ႉႁႅင်းၵၢၼ်မၢင်ၵေႃႉမၢင်ၵူၼ်းၵေႃႈ ၶဝ်ၵေႃႈႁူႉယူႇဝႃႈၺႃးလႅၼ်ယဝ်ႉၼႆၵေႃႈ ဢမ်ႇပေႃးႁတ်းဢွၵ်ႇမႃးလၢတ်ႈဝႃႈသင်ဝႃႈ ၸိူင်ႉၼႆႁဵတ်းၼႆၶႃႈဢေႃႈ။ ၵူၼ်းတီႈဢၼ်တူၵ်းပဵၼ်ယိူဝ်ႇ လၢတ်ႈထႅင်ႈဝႃႈ မႃႇၾီးယႃးၼႆႉ ၶဝ်တေမီးယူႇၵူၼ်းသၢမ်ၶိူဝ်း ႁဵတ်းၵၢၼ်ႁူမ်ႈၵၼ်ၼႆၼေႃႈ ၵေႃႈတေမီးၸၢဝ်းဢိၼ်းတီးယႃး ၸၢဝ်းဢိၼ်းတီးယႃးၼႆႉ ပဵၼ်ၵူၼ်းလူင်းတိုၼ်းၶႃႈ ယဝ်ႉၵေႃႈ ၸၢဝ်းမျၢၼ်ႇမႃႇၼႆႉ သမ်ႉပဵၼ်ၵူၼ်းၶပ်းၶိုင်ၵၢၼ် ပဵၼ်ၵူၼ်းႁဵတ်းသၢင်ႈ ပေႃးယဝ်ႉၵေႃႈ မီးပီႈၼွင်ႉၵူၼ်းထႆး ဢွၵ်ႇၸိုဝ်ႈဢွၵ်ႇသဵင်ပၼ် ပဵၼ်ၼေႃႇမီႇၼီႇ မိူၼ်ၸိူင်ႉဝႃႈ ႁဵတ်းၵၢၼ်ပဵၼ်လၢႆလၢႆၾၢႆႇမႃးႁူမ်ႈၵၼ် ႁဵတ်းၸိူင်ႉၼႆဢေႃႈ။ ပေႃးယဝ်ႉၵေႃႈ ႁဵတ်းႁႂ်ႈၸိူဝ်းၶဝ်ၼႆႉ မီးဢႃႇၼႃႇဢမ်ႇၼၢတ်ႈၼႂ်းပိုၼ်ႉတီႈၸိူဝ်းၼၼ်ႉၼႆၶႃႈ။ ပေႃးယဝ်ႉၵေႃႈ ၶီႇၼဵၵ်းတဵၵ်းတဵင် ပေႉၵိၼ်ၶိုၼ်းၵူၼ်းၼႂ်းၸိူဝ်ႉၶိူဝ်းလဵဝ်ၵၼ် ဢၼ်မႃးႁဵတ်းၵၢၼ်တီႈၼႂ်းမိူင်းထႆးၼႆဢေႃႈ။ လႆႈႁူႉဝႃႈ ၸုမ်းၸိူဝ်းၶဝ်ၼႆႉ မီးလုၵ်ႈၼွင်ႉယူႇမွၵ်ႈ 20 ၵေႃႉၶႃႈ။ ပေႃးဝႃႈၽႂ်တီႈဢမ်ႇထုၵ်ႇမႅၼ်ႈၸွမ်းၶဝ်ၼႆ ၶဝ်ၵေႃႈတေတိူင်ႇလၢတ်ႈ ၽူႈမီးပုၼ်ႈၽွၼ်းၶဝ်ၼႆႉ မႃးတီႉမႃးၺွပ်းၼေႃႈ ဢဝ်တၢင်းၽိတ်း ဢဝ်ၼႄဝႃႈမီးတၢင်းၽိတ်းၸိူင်ႉၼၼ်ၸိူင်ႉၼႆ လႄႈ ပေႃးဝႃႈၶဝ်ဢမ်ႇပဵင်းပေႃးႁၢၼ်ႉၸႂ်ၼိူဝ်လုၵ်ႈၼွင်ႉၶဝ် လုၵ်ႈၼွင်ႉၶဝ်ဢမ်ႇႁဵတ်းၸွမ်းၼင်ႇၶေႃႈသင်ႇၶဝ်ၼႆၵေႃႈ တေတိူင်ႇလၢတ်ႈပလိၵ်ႈၶဝ်မႃးၺွပ်းႁဵတ်းၼႆၼေႃႈ။ လႆႈႁူႉဝႃႈ ၸုမ်းၸိူဝ်းၶဝ်ၼႆႉၼႃႇ မိူဝ်ႈတႄႇတႄႇမၼ်းၶဝ်ႈမႃးတီႈၼႂ်းမိူင်းထႆးၼႆႉတႄႉၵေႃႈ ႁဵတ်းဢသင် ပဵၼ်ၵူၼ်းတူင်ႉၼိုင်ၼႂ်းတူင်ႇဝူင်းၵူၼ်း ပဵၼ်ၵူၼ်းၸႂ်လီ ၸွႆႈထႅမ်ၶိုၼ်းၼႂ်းတူင်ႇဝူင်း ဝႃႈသင်ဝႃႈ ႁဵတ်းၸိူင်ႉၼႆၼေႃႈ။ ဢဝ်ၵႂႃႇဢဝ်မႃးၼႆႉၵေႃႈ ယၢင်ႈၸူးမႃးၼႂ်းတူင်ႇဝူင်း လွင်ႈႁပ်ႉႁဵတ်းဝတ်းႁဵတ်းဝႂ်ႁႃႉ ဢမ်ႇၼၼ်ၵေႃႈ တူင်ႉၼိုင်ၵၢၼ်ပၢႆးမၢၵ်ႈမီးသေ ပေႃးဝႃႈပဵၼ်ၸုမ်းပဵၼ်ႁၢင်ႈယဝ်ႉၵေႃႈ မီးလွင်ႈလွၵ်ႇငိုတ်ႈ ဝႃႈသင်ဝႃႈ ၸိူဝ်းၼႆႉ ႁဵတ်းၼႆယဝ်ႉၶႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇထႆးရတ်ႉ ဢွၵ်ႇဝႆႉၼႆၶႃႈ။ ဢေႃႈ မိူဝ်ႈလဵဝ် သိုဝ်ႇၶၢဝ်ႇထႆးလၢႆလၢႆႁွင်ႈၵၢၼ်ၵေႃႈ ဢွၵ်ႇဝႆႉယဝ်ႉ ႁဵတ်းၸိူင်ႉၼႆၼႃႇ။ ပီႈၼွင်ႉၶႃႈ ၸိူဝ်းဢၼ်တေႁဵတ်းဝတ်းႁဵတ်းဝႂ်လႄႈ ၸိူဝ်းၼႆႉၼေႃႈ ၵေႃႈထတ်းတူၺ်းလီလီသေ ၸင်ႇၵွႆႈႁဵတ်းၵေႃႈ တေတိူဝ်းလီၼႆၶႃႈၼေႃႈ။ ပေႃးဝႃႈၵႂႃႇႁဵတ်းၺႃး ဢၼ်တူၵ်းဢၼ်ပွမ်မၼ်း လိူဝ်သေဝႃႈ သဵင်ႈၶၢဝ်းယၢမ်း သဵင်ႈငိုၼ်းသဵင်ႈတွင်းယဝ်ႉၼႆ မၼ်းသမ်ႉၸၢင်ႈပဵၼ်ၽေးပႃးထႅင်ႈလုၵ်ႈၵွၼ်ႇၼႆၶႃႈၼေႃႈ။ မႂ်ႇသုင်ၶႃႈ။